ဢေႃႈၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉ မႃးႁူပ်ႉထူပ်းၺႃးၵၼ်တင်းၶႃႈ တူင်ႇမႅၼ်ႈယူႇၼႂ်းဝၼ်းထီႉ 10 လိူၼ်ထူၼ်ႈ 3 ပီ 2025 လိူၼ်သီႇမႂ်ႇ 12 ၶမ်ႈၼႆႉၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ႁဝ်းမႃးထွမ်ႇငိၼ်းတူၺ်း ဢၼ်ပဵၼ်ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ပၢႆးပိင်ႇၺႃႇ ဢၼ်ၼေႃႇတႅၼ်းၶိူဝ်းႁဝ်းဢိတ်းၼိုင်ႈၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ တီႈတၢင်းဝဵင်းလၢႆးၶႃႈၼႆႉၼႆႉၵေႃႈ ပိုတ်ႇပၼ်ၶိုၼ်းပၢင်သွၼ်လိၵ်ႈတႆးၶၢဝ်းမႆႈ ပွၵ်ႈၵမ်းႁႅၵ်ႈၼႆၶႃႈၼႃႇ ၼႂ်းၶၢဝ်းတၢင်း 2 လိူၼ် ၼႂ်းၶၢဝ်းမႆႈၼႆႉၼႆၶႃႈ ပီႈၼွင်ႉၶဝ်ၶႃႈ။ ဢၼ်တီႈဢၼ်ဝႃႈ ပွၵ်ႈၵမ်းႁႅၵ်ႈၼႆႉ ယွၼ်ႉသင်လႄႈဝႃႈၼၼ်လႃႇၼႆ ယွၼ်ႉဝႃႈ လင်လင်ၸၢၵ်ႇတီႈဢၼ်ပိူၼ်ႈပဵၼ် လၵ်ႉသၼႃႇပၼ်ႁႃ ဢၼ်ပဵၼ်သိုၵ်းၸၢဝ်းၶိူဝ်းႁၢမ်းၵၼ်ၼႆႉ ဢၼ်ပဵၼ်ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၸိူဝ်းၼႆႉလႄႈသင် ယဝ်ႉၵေႃႈ လၢႆၸိူဝ်ႉလၢႆလွင်ႈ တီႈဢၼ်ၵိူတ်ႇၶိုၼ်ႈတီႈတၢင်းမိူင်းတႆးပွတ်းၸၢၼ်းၼႆႉၼႆၶႃႈၼေႃႈ။ လုၵ်ႈလၢင်းလႄႈ ဢၼ်ပဵၼ်ၼေႃႇတႅၼ်းၶိူဝ်းႁဝ်း ဢၼ်ပဵၼ်လုၵ်ႈလၢင်း ဢၼ်ပဵၼ်လုၵ်ႈမေးတႆးၼႆႉၼႆႉၵေႃႈ လႆႈႁၢမ်းၵၢၼ်ႁဵၼ်းၵၢၼ်သွၼ်ယူႇ လၢႆၸိူဝ်ႉလၢႆလွင်ႈ ဢမ်ႇဝႃႈတေပဵၼ် ၵၢၼ်ပၢႆးပိင်ႇၺႃႇလႄႈသင်ၼႆၶႃႈၼေႃႈ တူၵ်းတႅမ်ႇႁႅင်းတႄႉတႄႉၼႆၶႃႈၼႃႇ ပီႈၼွင်ႉၶဝ်ၶႃႈၼႃႇ။ ဢၼ်ပဵၼ်လုၵ်ႈဢွၼ်ႇၼႆႉၼႆၶႃႈၼေႃႈ ပေႃးဝႃႈဢမ်ႇမီး ဢမ်ႇလႆႈသွၼ်လိၵ်ႈ မိူၼ်ၸိူင်ႉၼင်ႇဝႃႈ ပေႃးၶၢဝ်းႁိုဝ်သမ်ႉ သွၼ်လိၵ်ႈမၢၼ်ႈလိၵ်ႈသင်ၼၼ်ႉၼႃႇၼေႃႈ လိၵ်ႈတၢင်ႇၸၢဝ်းၶိူဝ်း ပေႃးဝႃႈၶၢဝ်းမႆႈသမ်ႉမႃးသွၼ်လိၵ်ႈႁဝ်းၼၼ်ႉၼႃႇၼေႃႈ ၵေႃႈ ႁဵတ်းၼၼ်လႄႈ မၼ်းတေမီးၽွၼ်းလီသင်လႃႇၼႆ မၼ်းတေမီးၽွၼ်းလီ မိူၼ်ၸိူင်ႉၼင်ႇဝႃႈ လုၵ်ႈဢွၼ်ႇၼႆႉ မၼ်းတေဢမ်ႇလႄႇၵိူဝ်ႉလိူဝ်ႉၵႃႈလၢႆလႄႈ လုၵ်ႈဢွၼ်ႇၼႆႉ မၼ်းတေဢမ်ႇၵႂႃႇႁႃ ပေႃးဝႃႈယႂ်ႇမႃးထႅင်ႈဢိတ်းၼိုင်ႈၼႆ မၼ်းတေဢမ်ႇၵႂႃႇႁႃလဵၼ်ႈယုၵ်းလဵၼ်ႈယႃ ဢၼ်ပဵၼ်လွင်ႈၵဵဝ်ႇ လွင်ႈယႃႈမဝ်းၵမ်ၵေႃႈ သမ်ႉၼမ်ၼၼ်ႉၼႃႇၼႃႇ တၢင်းမိူင်းတႆးၼႆႉၼႃႇ တၢင်းမိူင်းႁဝ်းၼႆႉ လွင်ႈယႃႈမဝ်းၵမ်ၵေႃႈ သမ်ႉၼမ်။ ပေႃးဝႃႈလုၵ်ႈလၢၼ်ႁဝ်းလႄႈ ၼေႃႇတႅၼ်းၶိူဝ်းၸိူဝ်းၼႆႉၼေႃႈ ပေႃးဝႃႈဢမ်ႇလႆႈႁဵၼ်းလႆႈသွၼ်ၼႆ ၵႂႃႇလႄႇတၢင်းမိူဝ်းတၢင်းႁေၵေႃႈ ၵူဝ်မၼ်းၵႂႃႇတိတ်းၸွႆးယႃႈမဝ်းၵမ်ၼၼ်ႉၼႃႇၼေႃႈ ပီႈၼွင်ႉၶဝ်ၶႃႈၼေႃႈ ၵူဝ်ၵႂႃႇတိတ်းၸွႆးႁေလႄႈ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼၼ်ၼၼ်ႉၼႆ သင်ဝႃႈပဵၼ်ၵႂႃႇလႆႈၼႆ ၵၢၼ်သွၼ်လိၵ်ႈၼႆႉ ၵၢၼ်သွၼ်လိၵ်ႈလၢႆးၼႆႉၵေႃႈ ပဵၼ်ဢၼ်လမ်ႇလွင်ႈတႄႉတႄႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢၼ်ၼႆႉၼႆႉၵေႃႈ ၶႃႈၵေႃႈယၢမ်ႈတူဝ်ထူပ်းမႃးၼႆၶႃႈၼႃႇ ယၢမ်ႈတူဝ်ထူပ်းမႃး ပေႃးဝႃႈၶၢဝ်းႁိုဝ်ၼႆၵေႃႈ ႁဝ်းၵေႃႈၵႂႃႇၵျွင်းမၢၼ်ႈ ပေႃးၶၢဝ်းႁႅင်ႈမႃး ႁဝ်းၵေႃႈမႃးၶိုၼ်ႈၵျွင်းတႆးၼႆၶႃႈၼေႃႈ။ ၵျွင်းတႆးၼႆႉၼႆ တီႈတၢင်းဝဵင်းလၢႆးၶႃႈၼႆႉၼႆၶႃႈၼႃႇ တေပိုတ်ႇပၼ်ၶိုၼ်းမႃးယဝ်ႉ တင်ႈတႄႇႁူဝ်လိူၼ်ၼႆႉၼႆၶႃႈၼေႃႈ တင်ႈတႄႇလိူၼ်ၼႆႉၵႂႃႇၵေႃႈ တင်ႈတႄႇလိူၼ်ၼႆႉၵႂႃႇၵေႃႈ ပိုတ်ႇပၼ်ၶိုၼ်းႁေ ၼႂ်းၶၢဝ်းတၢင်း 2 လိူၼ် ဢၼ်တေသွၼ်ပၼ်တင်းလိၵ်ႈတႆး လိၵ်ႈဢင်းၵိတ်ႉ ယဝ်ႉၵေႃႈ ၵၢၼ်ၽိင်ႈငႄႈၽိင်ႈထုင်း ၵၢၼ်ဢၼ်ပဵၼ်ၽိင်ႈငႄႈႁဝ်းၼၼ်ႉၼႃႇၼေႃႈ ပီႈၼွင်ႉၶဝ်ၶႃႈၼေႃႈ ၵၢၼ်ၽုၵ်ႇၵၢၼ်သွမ်ႈ ဝႃႈၵၢၼ်ႁဵတ်းၵိၼ် ၵၢၼ်ၽုၵ်ႇသွမ်ႈ ၵၢၼ်ႁဵတ်းၶဝ်ႈမိုဝ်ႉၶဝ်ႈႁုင်ၽၵ်း ဝႃႈၸိူဝ်းၼႆႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ၼႆႉၼႆၵေႃႈ ပိူၼ်ႈတေသွၼ်ပၼ်ၵႂႃႇ လၢႆၸိူဝ်ႉလၢႆလွင်ႈၼႆၶႃႈၼႃႇ။ ဢၼ်ၼႆႉၵေႃႈ ထိုဝ်လႆႈဝႃႈပဵၼ်ၽွၼ်းလီ တႃႇၼေႃႇတႅၼ်းၶိူဝ်းလႄႈ တႃႇလုၵ်ႈမေးတႆးႁဝ်းတႄႉတႄႉၼႆၶႃႈ။ ဢေႃႈၶႃႈ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၵေႃႈ ၶႃႈၵေႃႈၶႂ်ႈမႃးလၢတ်ႈမွၵ်ႈၵႃႈၼႆႉၵူၺ်းၵွၼ်ႇၼႆၶႃႈၼႃႇ။ ၵဵဝ်ႇၵပ်းဢၼ်ၼႆႉၼႆၵေႃႈ ပဵၼ်ၶၢဝ်ႇလီတႄႉတႄႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။